မႃးလႄႈ ဢၢႆႈ မႂ်းၶႂ်ႈၺႃးၵိၼ်ၼမ်ႉမႂ်းၵေႃႈ မႂ်းတေဝႃႈ မႂ်းမီးၵႃးၼႆဢႃႈ မႃးၶီႇၼီပိူၼ်ႈတီႈလႂ် ၵူႈဝၼ်းၵူႈဝၼ်းၼႆဢႃႈ။ ဢႃးလူဝ်း ၽႂ်ၼႆႉ မႃးႁႂ်ႈမၼ်းမၼ်းၵၢဝ်ႇၵွႆမူတ်းၼႆႉ။ ၸလၢႆးဢဝ်မၼ်းၸႂ်ႈၽႂ်ၼႆႉ။ ဢႃးလူဝ်း ၵွႆၽၼ်မူတ်းလူးၼႆႉ။ ဢၼ်ၼႆႉၵေႃႈ ဢွၵ်ႇပႅတ်ႈယဝ်ႉ။ ၵဝ်ယႃႇၼႃႇလူး ၵွႆၽၼ်မူတ်းၼႆႉ။ ၸလၢႆးယင်းပႃးၵႂၢင်ႈ ဢၢႆႈၵႂၢင်ႈယိုဝ်းလူးဢေႈ ၽႂ်မႃးဢေႈ မႃးလႄႈ မီးၵႃႈလႂ်ၼႆႉ။ ဢူဝ်း ၵႂၢင်ႈလႂ်ၼႆႉ မႃးၼႆႉ မႃး တၼ်းပႆႁၢင်ႈလႂ်ၼႆႉ မၼ်းၵေႃႈမီးၵႃႈၼႆႉၵူၺ်းၼႃႇ။ ဢူဝ်း ဢၢႆႈၼႆႉ မႃးပႅပ်ႉၵႃႈၼႆႉႁႃႉၼႆႉ။ ဢၢႆႈလၢႆးသႂ်ၵေႃႈ လႅၼ်ႈႁေ ဢီႈသင်ၼႆႉၵေႃႈ လမ်းႁႆႈပၼ်မၼ်း။ လူမ်းမႃးလႆႈလႅၼ်ႈၵၼ်လႄႈ ဢၢႆႈၼႆႉ တႆးၵေႃႈ မၼ်းသမ်ႉ မႃးတီႈဢၼ်မႃးလဝ်ႈၵႃးယဝ်ႉႁေ ႁိူဝ်ႉ ႁဵတ်းၼႆၵေႃႈ မေႃႁႃးလႄႈ ဢဝ်သွင်ႇဢွၵ်ႇမႃးပႅတ်ႈ ၶတ်းသွင်ႇပႅတ်ႈၼႆ။ ဢီႈၵေႃႈ မၼ်းတိုၼ်းဢမ်ႇႁူႉ ၵမ်းၶႂ်ႈမႃးဢဝ်ၶိုၼ်း ဝႃႈၼႆလႄႈ ဢၢႆႈလၢႆးသႂ်ၼႆႉၵေႃႈ လႅၼ်ႈဢွၵ်ႇၵႂႃႇ လႅၼ်ႈဢွၵ်ႇၵႂႃႇ မႃးလူင်းပႅတ်ႈၼႂ်းလုၵ်းၼႆႉ ဢဝ်ဢၼ်ၼႆႉ ႁူမ်ႇဝႆႉႁူဝ်မၼ်းဢေႈ။ ဢီႈသင်ၼႆႉၵေႃႈ လႅၼ်ႈမႃးၵေႃႈ ဢဝ်တၼ်းႁၢႆၵၢင်လႄႈ မႃးပႂ်ႉဝႆႉၼႆမႃးၼႆ လူဝ်ႇသင်ယဵပ်ႇႁႂ်ႈလႆႈမႂ်း တူင်ႉၼႂ်းၼၼ်ႉလီလီ မၼ်းသမ်ႉယဵပ်ႇဝႃႈလႄႈ။ လူဝ်ႇ ဢၼ်ၼႆႉ ၵႅၵ်ႉၵႅၵ်ႉၼႆမႃး တၼ်းၵႂႃႇလႂ်ၼႆမႃးဢေႈ။ လူဝ်ႇ ဢမ်ႇတၼ်းလႆႈယိုဝ်းၵမ်းမႂ်း ဝႃႈၼႆလႄႈ လၢႆးသႂ်ၼႆႉၵေႃႈ ဝၢႆးပီႈသၢင်ၼၼ်ႉ မိူဝ်းၵႂႃႇယဝ်ႉ ဢွၵ်ႇမႃးသေ လႅၼ်ႈဢွၵ်ႇမႃး လႅၼ်ႈဢွၵ်ႇမႃး ယၢၼ်ႁႃတႆးၵေႃႉဝႃႈ ႁေး ပီႈသၢင်ၼႆႉ မႃးၵဝ်ယႃႇဝႃႈ ဝႃႈလႆႈ တေမႃးဢဝ်ၵႂၢင်ႈၶိုၼ်းဝႃႈၼႆ ထၢမ်ဝႃႈၼႆ။ လုၵ်ႈဢွၼ်ႇၸိူင်ႉၼႆ ၵဝ်ၼႆႉ ႁေး မၼ်းပဵၼ်ၽႂ်ၼႆမႃး ဝႃႈၼႆ။ လူဝ်ႇ ၶႂ်ႈၶိုင် လၵ်ႉၵၢဝ်ႇလႄႈ မၢၼ်ႇၵၢဝ်ႇၵွႆမူတ်းၼႆမူတ်း။ လူဝ်ႇ ဢၼ်ၼႆႉၵေႃႈ တူၵ်းပႅတ်ႈၼႆ။ လူဝ်ႇ မၼ်းႁႆႈလူင်းမႃးသုင်ၼေႃႈ ငေႃႉ ဢၢႆႈၼႆႉၶဝ်ၼႆႉ ၵဝ်ယႃႇၼႆမႃးဢေႈ။ ယႃႇလႆႈ မိူဝ်ႈၵႃႈၼႆႉၵေႃႈ ဢမ်ႇလႆႈၶတ်းသွင်ႇဝႆႉလူးလႆႈ။ လူဝ်ႇ မႂ်းလႃႈ ႁိုဝ်ၼႆမႃး သွင်ႇၵေႃႈ ဢမ်ႇလႆႈဝႆႉလူးၼႆႉ မိူဝ်ႈၵႃႈၼႆႉၵေႃႈ ဢမ်ႇလႆႈဢွၵ်ႇမႃးလူးၼႆႉ မီးတၢင်းၼႂ်းၵေႃႈလူးၼႆႉ မိူဝ်ႈၵႃႈၼႆႉ ၵဝ်ယႃႇမႃး လူဝ်ႇ ႁၢႆၼႃႇမႂ်း ၵမ်းဝႆႉၼႆႉ ၵမ်းၵႂႃႇၼႃႇမႂ်း ၵမ်းႁႂ်ႈမႃးၶိုၼ်းၼႃႇမႂ်း ဝႃႈၼႆလႄႈ ဢၢႆႈလၢႆးသႂ်ၶဝ်ၼႆႉၵေႃႈ လႅၼ်ႈဢွၵ်ႇမႃး လႅၼ်ႈဢွၵ်ႇမႃး ဢၢႆႈ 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 မႃး ဢၢႆႈ ၵႂႃႇ ၵႂႃႇ ႁႃဢဝ်ၵေႃႈမႆႈ ဝႃႈၼႆ။ ဢၢႆႈလၢႆးသႂ်ၶဝ်ၼႆႉ ငွၵ်ႈတူၺ်း ဢူဝ်း မၼ်းပႆႇမိူဝ်း ပႆႇမိူဝ်း ပႂ်ႉၵမ်း ပႂ်ႉၵမ်း ဝႃႈၼႆ။ ၵမ်းမႆႈလႄႈ သွႃႉ ဢၢႆႈဢိူၺ်း ဝႃႈၼႆ။ ၼႆႉ ဢၼ်မႃး လဝ်ႈၵႃးပီႈသၢင်ၼႆႉ ႁဵတ်းၸိူၵ်ႈပိုင်ႈၶိုၼ်းၼၼ်ႉ လူဝ်ႇ ဢူၺ်း ၶဝ်ႈၽၢႆႇၼၼ်ႉမႂ်း ဝႃႈၼႆ။ ၼႆႉ ၶႃၵေႃႈ ပႃးၵႂႃႇသေ ၶီႇၵႃးသေ လၵ်ႉဢဝ်ၵႃးပီႈသၢင်ႁဝ်း ၵႂႃႇပႅတ်ႈယဝ်ႉႁေး။ ပီႈသၢင်ၼႆႉၵေႃႈ မႃးဢဝ်သွင်ႇဢီႈၶိုၼ်းၼႆႉ ဢၼ်ၵေႃႈဢဝ်ႁေး ၵေႃႈမႃးလႆႈႁေး လူဝ်ႇ ပဵၼ်လဝ်ႈၵၢင်ႇၵဝ်ၼေႃႈ။ လူဝ်ႇ ႁိူၼ်းဢွၵ်ႇၵႆၼႃႇ လူဝ်ႇမႃးၼႆ ၼႆႉ ဢၢႆႈလၢႆးသႂ်ၶဝ်ၼႆႉ လၵ်ႉၵႃးပီႈသၢင်ၼႆႉ ၵႂႃႇပႅတ်ႈယဝ်ႉႁေး။ ၵႃးတၼ်းၵႂႃႇလႄႈ ပႅတ်ႈယဝ်ႉၼႆႉ ႁၢႆပႅတ်ႈယဝ်ႉၼႆႉမႃး ဝႃႈၼႆလႄႈ ဢၢႆႈလၢႆးသႂ်ၶဝ်ၼႆႉၵေႃႈ ဢဝ်ၵႃးမၼ်းမႃးဢေႈ လၢႆးႁတ်းတူၺ်းလူးဢေႈ မီးယၢင်ႇၼၼ်ၼႆမႃး ဢဝ်လူး ဢူၺ်း တိုၵ်ႉငိုၼ်းဢေႃႈ တိုၵ်ႉငိုၼ်းတိုၵ်ႉၶမ်းၼႆမႃး ဢဝ်လူး မႃး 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 မႃးၼႆႉ ဢၢႆႈ လူဝ်ႇၵေႃႈ မေႃၶိုင်ၵၢၼ်ၼႃႇ မႂ်းၸိူင်ႉၼႆလႄႈ လူဝ်ႇႁဵတ်းၼႆဢိူၺ်း မၼ်းယၢပ်ႇဢၢႆႈ လူဝ်ႇမီးငိုၼ်းမီးၶမ်းလၢႆၼႃႇမႂ်း မႃး တူၺ်းတူၺ်းလူးဢေႈ မီးၵႃႈမႃး ၽူၺ် မၼ်းမႃး မၼ်းပႆႇမႃး မၼ်းပႆႇမႃး ၽူၺ်လႄႈဢၢႆႈ ဝႃႈၼႆႁင်းၵၼ်ယူႇ။ လူဝ်ႇၶႃႈ လူဝ်ႇလၢႆးပိုၼ်ႁဵတ်းၼႆမႃး တိုၵ်ႉၸိူင်ႉၼႆၵေႃႈ ယၢမ်ႈမီးပွင်ႇၼႆၵေႃႈ ဝႃႈၼႆႁင်းၵၼ်။ ဢူဝ်း လူဝ်ႇ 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 ႁူၺ်း ငိုၼ်းလၢႆလၢႆၼႆမႃး ၶႂ်ႈၸႂ်ဝႆႉၼႃႇ ပီႈသၢင်ၼႆႉ မႃးႁႃၵႃးဢမ်ႇႁၼ်ယဝ်ႉႁေ ၵေႃႈမႃးတႄႉ ၵႃးၵေႃႈၵႅၵ်ႉဝႃႈ ၵႅၵ်ႉဢၼ်ၼႆႉ မိူဝ်ႈၵႆႈမီးၵႃႈၼႆႉၵေႃႈလႆႈ ဝႃႈၼႆလႄႈ လၢႆးသႂ်ၶဝ်ၼႆႉၵေႃႈ ဢၢႆႈၵဝ်တေဢဝ်ငိုၼ်း မႂ်းၵေႃႈၵႂႃႇဢဝ်ၵႃးလႄႈ ဝႃႈၼႆ။ လီ လီ ႁဵတ်းၼႆၵေႃႈ လီဢေႃႈၼႆ ဝႃႈၼႆ။ ဢၼ်လူဝ်ႇၵၢၼ်တၢၼ်ႇၵၼ်ၵႂႃႇလူးၼွႆႉၼေႃႈ ဝႃႈၼႆ။ ဢၢႆႈလၢႆးသႂ်ၼႆႉၵေႃႈ တေဢဝ်ငိုၼ်းၼႆႉတႄႉ တေဢၢၼ်းၵႂႃႇသိုဝ်ႉၵႃး ဝႃႈၼႆ ထၢမ်ဝႃႈတႄႉ လူဝ်ႇ ႁဵတ်းၼႆၵေႃႈလႆႈ ၵေႃႈဢဝ်ငိုၼ်းၼႆႉၵေႃႈလႆႈ ဢဝ်ၵႂႃႇငၢႆႈဢိတ်း ဝႃႈၼႆ။ သွင်ႇဝႃႈ သွင်ႇ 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 ႁႃးလႄႈ ၼႆ ဢၢႆႈလၢႆးသႂ်ၼႆႉၵေႃႈ လႆႈၵႃးမႂ်း ပေႃးဝႃႈၵေႃႈ ဝႃႈၼႆလႄႈ မႃးႁေဝႃႈ မႃးၶီႇၵႃးသေ ဢလူဝ်း ဢၼ်ၼႆႉ ငိုၼ်းၼႃႇမႂ်း ဝႃႈၼႆၵၼ်ယူႇလႄႈ လၢႆးသႂ်ၼႆႉၵေႃႈ မႃးႁႃၵႃး ဝႃႈၼႆ ထၢမ်ဝႃႈၼႆ ပီႈသၢင်ၼႆႉ ဢလူဝ်း ၵႃးၵႂၢင်လူၺ်ႈၼႆႉ မႃးၵျၵ်ႉၵျၵ်ႉၼႃႇၼႆႉ ဢလူဝ်း လၢႆးသႂ်တႆးဢဝ်မႃး ယဝ်ႉၵေႃႈ ၶီႇလူတ်ႉၶိုၼ်ႈမႃး တေလူမ်ႉမႃးၼႃႇ လူမ်ႉမႃး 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 ႁဵတ်းၼႆ ႁဵတ်းၶီႇၼႆႉမႃး ဝႃႈၼႆ ပီႈသၢင်ၼႆႉ မႃးၸွႆႈလူမ်ႉဝႃႈၼႆ ဝႃႈၼႆ မၼ်းတဵင်ၶႃၵေႃႈမေႃႈ ဝႃႈၼႆ လူဝ်း ၶႃၸဵပ်းၼႆမေႃႈ ဢလူဝ်း ၸဵပ်းၸႃႉ ၸဵပ်းၸႃႉ ဢလူဝ်း လူဝ်း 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 ဢူဝ်း ၸဵပ်းလႄႈ ၸဵပ်းဝႃႈမေႃႈ ဝႃႈၼႆ လႆႈယဝ်ႉ လႆႈယဝ်ႉ ၼႆဝႃႈ မဵၼ်သင် မဵၼ်သင် ၼႃႇ ဢူဝ်ႇၶေႇ ဢူဝ်ႇၶေႇ ယိပ်းပၼ်ၵမ်းလဵဝ်ၵေႃႈ လႆႈယဝ်ႉဢႃႈ ၼႆဝႃႈၼႃႇ မိူဝ်းသူင်ႇႁိူၼ်းၵမ်းဢႃႈ ဝႃႈၼႆ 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 ဢလူဝ်း ဢလူဝ်း ၶႃၸဵပ်းမေႃႈ ဢၢႆႈလၢႆးသႂ်ၼႆႉလႄႈ လၢင်ႉၵႃးၵၼ်ၼႃႇႁေး ဢလူဝ်း ထူဝ်းမႃးတၢင်းလင်ၼႃႇယဝ်ႉဝူၺ်း ႁိူၼ်းၶႃႈမီးၵႃႈၼႆႈၵေႃႈ မၼ်းၵႆ ဝႃႈၼႆ လႄႈ လၢႆးသႂ်ၼႆႉၵေႃႈ ထူဝ်း လူတ်ႉၶိူင်ႈၶဝ်ႈမိူဝ်းၼႂ်းႁိူၼ်း ဢလူဝ်း ႁိုဝ်ၼႆမႃးၼႆ ၵမ်းဝၢႆႇမႃးၵေႃႈ ဢူဝ်း ႁိုဝ်ၼႆ ၵႃးၵွင်ႈၼႆ ဢူဝ်း ဢၢႆႈၼႆႉ ၶႃၼႆႉၵေႃႈ ထၢင်ႇၼႆႉၼႃႇ သိူင်ႇၺၢၼ်ႇၵၼ်ၼႆႉ လၵ်ႉၵႃးၵွင်ႈၼႆႉ ဢလူဝ်းမႃး ပဵၼ်ၶွင်တူဝ်ၸဝ်ႈၵဝ်ႇၼႆႉ ဢလူဝ်း ၵႅင်ႈၵႃႈၵႃႈမႃးၼႆႉ ၵေႃႈလႄႈ ၵွင်ႈယိုဝ်းဝႃႈၼႃႇ ဢမ်ႇၸႂ်ႈလႃႈၼႆႉ ယိုဝ်းၵူၼ်းတၢႆၼႆႉ ဢမ်ႇလႆႈၼႆႉ ဝႃႈၼႃႇ ၵေႃႈလႆႈႁိုင်မၼ်းလီ ၼႆႉ ဢမ်ႇပႆႇႁူႉတူဝ်ၼႆႉ မႃးၸုၵ်းယူႇတၢင်းလင်မၼ်းၼၼ်ႉၼႆႉ လၢင်ႉၶႅမ်ႉၶႅမ်ႉၵႂႃႇ ၵဝ်လႆႈ လၢင်ႉၶႅမ်ႉၶႅမ်ႉၵႂႃႇၼႆ ႁူဝ် ၵေႃႈၼႆမႃး ဢူဝ်း မိူဝ်ႈလႂ်ၼႆႉ ၸဝ်ႈၼႆႉ ၸဝ်ႈၼၼ်ႉမႃးမိူဝ်ႈလႂ်ၼႆႉ ဝႃႈၼႆ လႄႈ လၢႆးသႂ်တႆးၼႆႉ ၺႃး ၺႃးၵၼ်